ၼႆႉ သုင်တႄႉၵေႃႈ တင်းတင်းသဵင်ႈ ၶၢဝ်းၼႆႉ ပၢႆမွင်းၼႆႉ 7 မူင်း 7 မူင်းပၢႆၵေႃႈ ယဝ်ႉ။ ၵမ်းလဵဝ်ဝႃႈ ၶၢၼ်ႉဢၼ်ၼႆႉ မႃးၵိၼ်ၶဝ်ႈၼႄၵူၼ်းၵူၼ်း။ ၶဝ်ႈလဵၼ်ႈၽူင်း ဢဝ်ၼႂ်းၵၢၼ်ၼႆႉ မီးၶဝ်ႈၼႂ်းၵၼ်ၼႃႇ ၶဝ်ႈၵိၼ်ၶဝ်ႈၼႄ ၶဝ်ႈလဵၼ်ႈၽူင်း။ Yes. How are you? Okay, good. သိၼ်သၼ်ႇတဝႃႇရ မႂ်ႇသုင်ၶႃႈ။ သိၼ်သၼ်ႇတဝႃႇရ မႃးတူၺ်း ၸႃႇပီႇၼေႃး ၵူႈမႃးလၢႆးယႃႈလူး ဢေႃႈ။ လွင်ႈ သူပႄႇလႄႈ ၽူင်းတႄႉမႃး ဢမႄးတူၺ်းၼႆလႄႈ သင်ႁႃတိတ်းတၢမ်းဝႆႉ Brightness for You ၼႆ မၼ်းတေပဵၼ် တေၶိုၼ်ႈမႃးတီႈၼႃႈ ၾဵတ်ႉသ်ပုၵ်ႉ ၶႃႈၼေႃႈ။ ဝႃႈတႄႉၵေႃႈ ၶေႃယၢမ်ႈသျႄးဝီႇတီႇဢူဝ်ႇ ပၼ်ႁႅင်းၸႂ် ၸဝ်ႈဢွၼ်ႇလႅင်း ဢွၼ်ႇလႅင်း ၸဝ်ႈဢႅၵ်ႉၵၢၼ်ႇ မၼ်းတေၶိုၼ်ႈမႃးတီႈၼႃႈၽဵတ်ႉၶႃႈ။ ပေႃးၶႃႈပွႆႇလၢႆႉ မၼ်းၵေႃႈ ၽဵတ်ႉဢၼ်ၼၼ်ႉ ပဵၼ်ၶႃႈၵမ်ဝႆႉလႄႈ။ ဢီႇတူဝ်ႇၸႅၼ်ႇ ယွၼ်းၵိၼ်ၸွမ်းၵွင်ႈ မႃးၶႃႈ မႃးၶႃႈ ဢေႃႈၶႃႈ ဢမ်ႇဝႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵွပ်ႈဝႃႈ ၾဵတ်ႉသ်ပုၵ်ႉၼႆႉ မၼ်းယၢမ်ႈပဵၼ် ၾဵတ်ႉသ်ပုၵ်ႉ ဢၼ်ပီႈၼွင်ႉၶဝ်လႆႈၸႂ်လႄႈ ၽွမ်ႉၵၼ်သျႄးဝႆႉၶႃႈၼေႃႈ ဝီႇတီႇဢူဝ်ႇပၼ်ႁႅင်းၸႂ်။ ၵေႃႈၼွင်ႉပေႃးပွႆႇ လူင်းၵႂႃႇလူင်းသွင်သၢမ်ဝၼ်း မၼ်းၼႆႉ ၵႆႉၶိုၼ်ႈမႃးတီႈၼႃႈၽူင်းတႆးၶဝ်ၶဝ်။ မိူဝ်ႈႁူဝ်ဝၼ်းလိုၼ်းၼႆႉ တေဢွၼ်လႄႇလီ ဝႃႈလႄႈၵေႃႈ ၼင်ႈယူႇတီႈႁွင်ႈ ၼွၼ်း လဵၼ်ႈၵဵမ်းယူႇ။ ပေႃးဢွၼ်တႄႉၵေႃႈ လႄႇတႄႉ မၢင်ၸိူဝ်းၵေႃႈ တေလႆႈႁၼ်ဢဝ်ၶႃႈၼေႃႈ။ မၼ်းပဵၼ် မိူၼ်ၸိူင်ႉဝႃႈ တႆးၼုမ်ႇဢွၼ်ႇၶဝ်ၸိူဝ်းၼႆႉ လၢတ်ႈၼႄဝႃႈ ႁိူၼ်းတႅၵ်ႈသုင်သုတ်းၼႂ်းလုမ်ႈၾႃႉၼႆႉ ႁိူၼ်းတႅၵ်ႈသုင်သုတ်းၼႂ်းလုမ်ႈၾႃႉၼႆႉ။ ၵၢင်ဝၼ်းၼႆႉ ဢမ်ႇပေႃးႁၢင်ႈလီၵေႃႈ ပေႃးတၢင်းၶမ်ႈၶႃႈၼေႃႈ၊ တၢင်းၶမ်ႈတေႁၢင်ႈ။ တေလႃႈႁၢင်ႈလီၼႆႉ။ တေမႃးဢုပ်ႇၵၼ် တေဢုပ်ႇၵၼ်သင် လွင်ႈသင်လီၶႃႈ လွင်ႈသင်လီၼႆႉ။ မႂ်းၸဝ်ႈၸင်ႇၵေႃႈဝႃႈဢိတ်းၼႃႇ။ ၵိၼ်ယၢမ်းပဵတ်ႉ။ သုင်ၶႃႈ ၼႃႈၶိူဝ်း သုင်ၶႃႈ။ ဝႃႈမႃးပၼ်ႁႅင်း မႃးၼႆႉ မႃးပၼ်ႁႅင်း။ ၵေႃႈဝၢၼ်ၼႃႇၶႃႈ ယွၼ်းၵိၼ်ၶွမ်းၶႃႈ ၶႃႈ။ မႃးၶႃႈ မႃးၶႃႈ။ ၵေႃႈပဵၼ်လႆႈလႆႈ ၶႂ်ႈလူႇၵုတ်ႉလိူတ်ႈၵႆႇၼႆႉ ပၼ်တႄႉၵေႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်။ ဢၢႆႈတႆးၼုမ်ႇ မႂ်ႇသုင်ၶႃႈပီႈ မႂ်ႇသုင်။ မိူဝ်ႈၼႆႉ တႆးၵေႃႈၵိၼ်ၽၵ်းသင် ၶႃႈလႆႈၵိၼ်ၼိူဝ်ႉၵႆႇၶူဝ်ႈ ၼိူဝ်ႉၵႆႇလေႃးမၢၵ်ႇၽိတ်ႉၼႃႇ။ ၸႃႉၶႂ်ႈၸၢမ်းတူၺ်း ယင်းၵေႃႈ မၢၵ်ႇၽိတ်ႉ လုင်းၼုမ်ႇၵိၼ်ၶွႆႈ ဢၼ်ဝႃႈၼၼ်ႉ ၵႆႉဝႃႈ ယူႇတၢင်းၼႂ်းဢႃႉ မၼ်းၸၢင်ႈသူင်ႇၵၼ် ဢၢတ်ႇတေဝၢၼ်ယၢၵ်ႈၼေႃႈ။ မႂ်ႇသုင်ၶႃႈ ဢၢႆႈတႆး ၼမ်ႉမႅၼ်ႈၼႆႉ ၼမ်ႉမႅၼ်ႈၼႆႉ မႂ်ႇသုင်ၶႃႈ။ ဢၢႆႈတႆးၼႆႉ ပဵၼ်ၽူႈယိင်း ၵူၼ်းၸၢႆးၵေႃႈ မူၼ်ႈၵၼ်ၼေႃႈ။ ၵိၼ်ၶဝ်ႈ ၶဝ်ဝႃႈ သတပ်ႉမီးယူႇၼႆႉ ၶဝ်ႈ ၼႆႉပဵၼ်ၶဝ်ႈၵူၼ်းႁဵတ်းၵၢၼ်ၼႆႉ ၶဝ်ႈၵူၼ်းႁဵတ်းၵၢၼ်သေတႃႉၵေႃႈ လႆႈပၼ်ႁႃ ႁၢပ်ႇယႃႈ ႁၢပ်ႇယႃႈ မၼ်းတေႁၢပ်ႇၶၼ်ၵေႃႈ။ မႂ်ႇသုင် မႂ်ႇသုင် ၶွပ်ႈၸႂ် ဢၢႆႈတႆး ၼမ်ႉမႅၼ်ႈ။ မိူဝ်ႈၽုၵ်ႈၼႆႉ လုၵ်ႈဢလီႇ ႁိူၼ်းတႅၵ်ႇသုင်သုတ်း ၼႂ်းလုမ်ႈၾႃႉၶႃႈယဝ်ႉ မိူဝ်ႈၽုၵ်ႈၼႆႉ။ ဢၼ်တႄႉၵေႃႈ ၶဝ်ၸိူဝ်းပႆႇလႆႈႁၼ် ဝႆႉလႆႈႁၼ်။ မိူဝ်ႈၽုၵ်ႈပဵၼ်ဝၼ်းလိုဝ်ႈၶႃႈၼေႃႈ။ ဢေႃႈ ပဵၼ်ယိင်းၶႃႈ။ ဢေႃႈ ၶွပ်ႈၸႂ်ၶႃႈ ယိင်း။ မႂ်ႇသုင်ၶႃႈ ယူႇၵဵင်းမႆႇ ၸႂ်တူၺ်းယူႇၶႃႈ။ ဢေႃႈၶႃႈ ၶွပ်ႈၸႂ်ၵူႈၵေႃႉၶႃႈ။ သဵင်ဢၼ်ပေႃးငိၼ်းလီၶႃႈၼေႃႈ ၶႃႈလႆႈပႃးမႅၵ်ႉမႃး ပႃးမႅၵ်ႉမႃး သဵင်ငိၼ်းလီ။ ဢေႃႈ ၼၢင်းၶိၼ်လႅင်း မႂ်ႇသုင်ၶႃႈ။ ၼၢင်းၶိၼ်လႅင်း။ ႁႂ်ႈၵၼ်ၼႆႉ ဢႃးပေႇၼႆႉ ပႃးလႄႈ။ ၸွမ်မၢဝ်ႇတႆး မႂ်ႇသုင်ၶႃႈပီႈ။ ပီႈယူႇဝႆႉမိူင်းလႂ်ၶႃႈ ယဝ်ႉၵေႃႈ ႁဵတ်းၵၢၼ်သင်ယဝ်ႉၶႃႈ။ ဢေႃႈ ၵမ်း မႃးၶႃႈ။ ယူႇဝႆႉ ယူႇဝႆႉမိူင်းၵလႃးၼႆႉၶႃႈၼေႃႈ။ လႃႇ မင်ႇၵလႃႇ။ မင်ႇၵလႃႇ ႁဵတ်းၵၢၼ်ၼႂ်းၵၢတ်ႇၼႂ်းသႃႇ။ ၼၢင်းဢၼ်သူၺ်ႇ ၼၢင်းဢၼ်သူၺ်ႇ မႂ်ႇသုင်ၶႃႈ။ ပႅၵ်ႉမႅၼ်ႇ မႂ်ႇသုင်ၶႃႈ။ Who's watching? Who's watching? You don't upload your video? You're not uploading? No, long time I did not. You have 48, 47 views, right? How much the watch time now? Huh? Your watch time? I didn't check. I didn't post. I was busy with my Facebook. But you cannot get anything from here. I get fans, no? Audience. Audience. And after you can get, yeah. I want to have 1 million followers. Now already 80,000 followers. The followers. Yeah. If you have to get more followers, must be audience. I will publish my YouTube channel. You will tell. And then after that, I can make more video on YouTube. You already finished 1 year, right? Huh? You already finished 1 year? Which one, 1 year? For the YouTube. YouTube? YouTube? Yeah, 1 year old. I make, no, over 1 year now since I start to make, like, monetize in 2019. I create my channel 2016, but I did not make anything. I don't know if it's like or not. Now it's not yet monetized. If it's not monetized, then I have to change a new one. What you are talking every day in the live? Huh? What you are talking? No, I'm just chatting with my friends. Like, they asking, "What are you doing?" Every day? Yeah. Because I saw every day in the break you are going live, but what? Talking about what? No, talking about, they asking me, like, "Hi, how are you?" And then, "What you eating?" And, "Where are you now?" And, "What is your job?" Like this only. Only like that? Yeah. You have to talk in the one content, no? So, you know. Otherwise, every day, "Hi, how are you?" Only that. Right. So what I have to introduce to you, no? Huh? Don't show me gago, no. Social distancing, wallah. Social distancing? Nobody care. Just focus on me. Maybe one of the municipality watching, no? Because blah, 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 see? So I supposed to be talking the one container one day, so they will be excited also. Talk in a container? What container? Content. You don't understand what you mean by content. Only hi, hello. Everyday life. How many followers now, Sai? Huh? Before I have 80, no, now over 80 like this. Oh, okay. So what's your concept? What's your concept every day? Eating mukbang challenge? Yeah, only. Eating flower. Eating only. Eating table. Huh? You have to talk about something. Huh? Become more. Like a mukbang challenge, eating everything. You know, when I see the Facebook, some of Korean, they are eating, you know, that big octopus, fish, seafoods. Better you do like that, yeah. Yeah, better, but you have to spend a lot of money. And always eat up meat and then always showing bread. They will be not excited to buy one salmon, no? And then grill. That's a good idea. Yeah. The followers become more. Yeah. Let us make one group, no? Then we can share our money. You are also live streaming? Yeah. I play game and then I just do like this. Because when I play my game, no views. This guy is playing games also. Mobile Legends. I think I need to go back to Dubai Mall again. Many viewers coming. ဢယိၼ်းၸႃႇတႃႇလႄႈ ၸႃႇတႃႇ တႆးလၢႆးၶႃႈ မႂ်ႇသုင်ၶႃႈ ပႃႇႁိၼ်းၸႃႇတႃႇလႄႈ ၶွင်ပၼ်ဢိတ်းၶႃႈၼႃႈ ပဵၼ်တႅမ်ႈမႃးလိၵ်ႈထႆးၶႃႈ မေႃၶမ်းဝေးၶမ်းမႃႉ တီႈပုၼ်ႉလႆႈမွင်းၼွင်ႉ။ 7 မူင်းပၢႆ 17 ၶႃႈ။ တၢမ်းၶမ်ႈၶႃႈ ၵိၼ်ၶဝ်ႈၽၵ်းသင်ၶႃႈ။ ၶွပ်ႈၸႂ်ၶႃႈ တႄႉၵေႃႈ ၸႂ်မႃးပၼ်ႁႅင်း မိူဝ်ႈဝႃးယဝ်ႉၵေႃႈ မိူဝ်ႈၼႆႉၵေႃႈ မႃးလူင်းၼႆႉၶႃႈ။ မႃးလႆႈၵိၼ် သတၵ်ႉမီႇၼႆႉၶႃႈ။ ၼိူဝ်ႉၵႆႇၼႃႇ ၼိူဝ်ႉၵႆႇလၢႆးႁုင်ၵေႃႈ တင်းမၼ်းဝၢၼ်မၼ်းၶႃႈ။ You like it? Always smiling. ယိင်းလၢဝ်ၸႂ် ၵိၼ်ၶဝ်ႈဝၼ်း ၶဝ်ႈႁႃႉ ၶဝ်ႈၶမ်ႈ ၶဝ်ႈဝၼ်း ၶဝ်ႈၶမ်ႈလေႃးၵၼ်။ ၵိၼ်ၶဝ်ႈဝၼ်းၵေႃႈဝႃႈ ဢမ်ႇပဵၼ်တၢင်းၶမ်ႈၼေႃႈ 4 မူင်း 5 မူင်းပၢႆ။ 42, no? Ikaw po. ပေႃးၵၢင်ၵေႃႈ 11 မူင်းၵၢင်ၶိုၼ်း 1 မူင်း 2 မူင်း ၵိၼ်ၼႃႈဢိတ်းၼႆၶႃႈၼေႃႈ ၵေႃႈတွင်ႈ ပႆယိၼ်းၼႄလႄႈၶႃႈ။ ၵူႈဝၼ်းၵေႃႈ ၶဝ်ဝႃႈ ယၢင်ႇၵူႈဝၼ်း ၵူႈဝၼ်းၼႆႉ ၵုမ်ႇမႃးပွႆႇ ၵိၼ်ၶဝ်ႈၽၵ်းၼႆႉ တင်းၼႆႉလႄႈလႃႈ ႁႂ်ႈမၼ်းလႆႈၵၼ်ၶိုၼ်းၶၢႆႉယၢင်ႇၼႆႉ သႂ်ႇႁူဝ်ၶေႃးဝႆႉ မႃးသေလွင်ႈလွင်ႈ ဢၼ်ၼၼ်ႉၵေႃႈ ႁဵတ်းၸိူင်ႉပိူၼ်ႈၼေႃႈ ၵႃႈၼႂ်းသႅင်ႇၼႆႉယဝ်ႉ သင်ႇတၢင်းၵိၼ်မၼ်း မူၼိုင်ႈတူဝ် ပႃယႂ်ႇလႂ် လူဝ်ႇၵိၼ်ၼၼ်ႉၼႆႉဝႃႈ ၵူၼ်းတူၺ်းၼႆႉ မီးၼမ်ၼမ်ယူႇဝႃႈ ၵေႃႈၶူဝ်မၼ်းၵႄႈ ဝႃႈတၢင်းၼႆႉ သၢဝ်တႆးသီႇပေႃႉ မႂ်ႇသုင်ၶႃႈ ယူႇတၢင်းလႂ်ၶႃႈ ၼႂ်းသၢဝ်တႆးသီႇပေႃႉ။ ယူႇၼႂ်းဝဵင်းသီႇပေႃႉၶႃႈ။ ၼၢင်းၶမ်းၼွင်ႉ မႂ်ႇသုင်ၶႃႈ ၼၢင်းၶမ်းၼွင်ႉ မိူဝ်ႈဝႃးၵေႃႈ ႁၼ်မႃးပၼ်ႁႅင်းၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ပီႈၼၢင်းၶမ်းၼွင်ႉ ႁၵ်ႉသုတ်းၸႂ်ပဵၼ်လုၵ်ႈ မႂ်ႇသုင်ၶႃႈ ပီႈၼၢင်း ပီႈသၢဝ် ၶႃႈႁဵတ်းသင်ၶႃႈ ႁဵတ်းၵၢၼ်ႁဵတ်းၵၢၼ်ၶႃႈ ႁဵတ်းၵၢၼ်ၸွႆႈထႅမ်ၶႅၵ်ႇ ၼႂ်းၵၢၼ်ၼႂ်းသၢင်ႈ။ ထၢမ်ဝႃႈ မိူဝ်ႈၽုၵ်ႈ ၶႃႈၵႂႃႇလႄႇတီႈ ဢၼ်တႅၵ်ႈသုင်သုတ်း ၼႂ်းလုမ်ႈၾႃႉ မိူဝ်ႈတႆးၵေႃႈ လႆႈပႆပၼ်ႁႅင်းၶႃႈႁိုဝ်။ ၵေႃႈႁၼ်မီးတႆးၵေႃႉၵႂႃႇၶႃႈၼေႃႈ၊ ၸၢင်ႈ တႆးၵေႃႉမီးယူႇၵေႃႈ မၼ်းၸၢင်ႈႁႃၵႂႃႇၸွမ်းၵၼ်။ တႄႉမၼ်း ဝၼ်းပီၶဝ်ဢမ်ႇၺႃး ဝၼ်းလဵဝ်ၼႃႇ။ သၢဝ်တႆး ပီႈၵိၼ်ၶမ်ႈၶႃႈလႃႇ ဝၼ်းၼေႃႈ။ ပေႃးၶမ်ႈၵၼ်ၼေႃႈ လႆႈဝႃႈ ၸဝ်ႉၶႃႈလုၵ်ႈ ၶႃႈၵိၼ်ယဝ်ႉဢိတ်းၼိုင်ႈ လုၵ်ႉတီႈႁိူၼ်းမႃး မႃးၽႅဝ်ၵၢၼ် 3 မူင်း 3 မူင်း 5 မူင်း ၶိုၼ်းၵိၼ်ထႅင်ႈၵမ်း တေၵႂႃႇလၢႆမူင်းၶႃႈ တေၵွႆႈပၼ်ႁႅင်း မိူဝ်ႈၼႆႉလႆႈပႆၵႂႃႇၶႃႈၼေႃႈ။ မိူဝ်ႈၽုၵ်ႈမႃး မိူဝ်ႈၼႆႉတႄႉ ၸၢင်ႈၵႂႃႇ ၵေႃႈဝႃႈ တေႃႈလဵဝ် ပေႃးလူင်းၵၢၼ်ၼႆ တေမီး 12 မူင်းၵၢင်ၶိုၼ်းဢေႃႈၼႃႇ။ တေႃႇထိုင်လိူင်ႈၵၢၼ် ပေႃးၽႅဝ်ႁွင်ႈဢဝ် 12 မူင်းၵၢင်ၶိုၼ်း။ ပေႃးမိူဝ်ႈၽုၵ်ႈၵေႃႈယဝ်ႉ မႂ်ႇသုင်ၶႃႈပႃႈ။ မင်ႇၵလႃႇပႃႈ။ ယဝ်ႉ ယူႇသိုဝ်ႈသိုဝ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မင်ႇၵလႃႇပႃႈ။ တၢင်းပိူၼ်ႈမီးၶူဝ်ႇဝိတ်ႉၶႃႈ ၼွင်ႉၸၢႆးမီးၶႃႈ။ ဢေႃႈ မၼ်းၵေႃႈ တွတ်ႇတူဝ်လူင်ၶႃႈ ဝႆႉၵႃႈဝႃႈ။ မိူၼ်တင်းၼႆႉ ပဵၼ် ပိူၼ်ႈပိၵ်ႉၼႃႇႁႃႉ၊ ပိူၼ်ႈပိၵ်ႉၵၢတ်ႇ ပိူၼ်ႈပိၵ်ႉၵၢၼ်မႃးၼႆႉၼႃႇ။ လႄႈ မိူဝ်ႈပိူၼ်ႈၸမ်ပိၵ်ႉၼၼ်ႉ ႁဝ်းလႆႈႁဵတ်းၵၢၼ် ပိူၼ်ႈလၢၼ်ႉႁဝ်းပိၵ်ႉ 10 မူင်းဢႃႈၼႃႇ၊ 10 မူင်းပိၵ်ႉဢဝ်လၢၼ်ႉၼႃႇ။ 7 မူင်း မိူဝ်ႈၵႃႈ 7 မူင်းၵႃႈၼႆႉ ဢဝ်လႄႈ ၵူၼ်းတဵမ်ပိုၵ်း ၵူၼ်းမႃးသိုဝ်ႉၼၼ်ႉ ၵိၼ်ၼၼ်ႉ ၶၢႆဢဝ်သၼ်ႇပိၵ်ႉမူတ်းဢႃႈၼႃႇ။ 8 မူင်းၼႆႉၼႃႇ မီးၵူၼ်းၼႃႇ။ မၼ်းမိူဝ်းမူတ်း ၵဝ်သင်ႇမိူဝ်ႈၼၼ်ႉ 8 မူင်း 8 မူင်းၼႃႇ တၢင်းၶမ်ႈ ပိူၼ်ႈလွၵ်ႉတေႃး ပိူၼ်ႈပၼ်ဢွၵ်ႇတၢင်းၼွၵ်ႈၼႃႇ။ တေႃႈလဵဝ် ပိူၼ်ႈၵေႃႈ မိူၼ်ၵဝ်ႇၼႃႇ တေႃႈလဵဝ် ပိူၼ်ႈလွၵ်ႉတွင်းဝႆႉၵေႃႈ တိုၵ်ႉလႆႈတိုဝ်း မၢတ်ႉၼေႃႈ ၽႃႈတူပ်းသူပ်း။ လႄႈဝႃႈ ယွမ်းဢိတ်းၼႆႉၶႃႈၼေႃႈ။ ႁႅင်းၶူဝ်ႇဝိတ်ႉ ဢမ်ႇၼမ်ၼၼ်ႉ မၼ်းၼမ်။ ၼမ်ႉၽၵ်းၶႃႈ။ ၸႂ်ႈဝႃႈ ႁႅင်းၵေႃႈ ၸႂ်ႈပိူၼ်ႈပၼ်ၶဝ်သိုဝ်ႉၵိၼ်ဢဝ်ၵူၺ်း။ ၼမ်ႉၽၵ်းၵေႃႈ ဢမ်ႇလူဝ်ႇၶႃႈ၊ ဢမ်ႇလူဝ်ႇ ၵိၼ်ၵေႃႈလႆႈ။ မေႃၵိၼ်ဢဝ်ၶႃႈၼႃႈ ၶႃႈ မေႃၵိၼ်ဢဝ် ပႃးၼမ်ႉၽၵ်းၵေႃႈ မေႃၵိၼ်။ ပေႃးဝၢင်းၵေႃႉလႆႈ ပႃးၼမ်ႉၽၵ်းၵေႃႈ မေႃၵိၼ်။ လဵဝ်ဝႃႈ ၵၢင်ၶိုၼ်း ၵၢင်ၶိုၼ်းဢမ်ႇၸႂ်ႈၵွၼ်ႇၼေႃႈ။ တၢင်းၶမ်ႈ 3 မူင်း တေႃႇထိုင် 11 မူင်း 11 မူင်းၵေႃႈလူင်း လၢၼ်ႉပဵၼ်လၢၼ်ႉၵၢတ်ႇၼေႃႈ သူႇပႃႇမႃႇၵႅတ်ႉ တၢင်းမိူင်းၵလႃးၼႆႉ။ ၸၢႆးပေႃးပႃႈမီးငိုၼ်း ပႃႈၶႂ်ႈၶျႃႉသူၸၢႆးယဝ်ႉ ၵွပ်ႈၸၢႆးမေႃၼပ်ႉယမ်ၵူၼ်းမိူင်းတႆး။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၶႃႈ တႆးၼေႃႈ။ ပဵၼ်ၵူၼ်းမိူင်းတႆး ႁိုဝ် ပဵၼ်တႆး ႁိုဝ် ပေႃးဝႃႈ ဢမ်ႇသႂ်ႇသူင်တႆး ဢမ်ႇသႂ်ႇသူင်တႆး ဢမ်ႇၼုင်ႈၶူၼ်တႆး ဢမ်ႇၼုင်ႈသူဝ်ႈတႆးဝႆႉ ၵၢတ်ႇၶဝ်ႈၵၢၼ်ၼွၵ်ႈမိူင်းၼႃႇ ဢမ်ႇႁူႉၵၼ်ၼေႃႈ။ ၵွပ်ႈဝႃႈ ၼႃႈႁဝ်း မၼ်းမိူၼ်ၵူၼ်းတၢင်ႇၶိူဝ်းဢႃႈ ၼႃႈႁဝ်းလႄႈ သီၼိူဝ်ႉၵူၼ်းတႆးဢႃႈ။ မၼ်းၶၢဝ် မၼ်းၶၢဝ် ပိူၼ်ႈထၢင်ႇၶႃႈပဵၼ်ၶႄႇ ပိူၼ်ႈထၢင်ႇၶႃႈ ပိူၼ်ႈဝႃႈၶႃႈမၢၼ်ႈၼေႃႈ။ ၶႄႇမၼ်းၵေႃႈ ဝႅတ်ႉၼမ်းၼေႃႈ ၵူၼ်းမိူင်းဝႅတ်ႉၼမ်း ၵူၼ်းမိူင်းဝႅတ်ႉၼမ်းၵေႃႈ သၢၼ်ၼိူဝ်ႉၵေႃႈ ၽိဝ်ၶၢဝ်ၸႃႉ။ မိူင်းသင်ၶႃႈ မိူင်းၵလႃးၶႃႈ။ ၵမ်ႈၼမ်တေႁူႉၵၼ်ဝႃႈ တူႇပၢႆးၼႆႉ တီႈၸႄႈတူႇပၢႆး ဢမ်ႇၸႂ်ႈမိူင်းၶႃႈ။ မၼ်းၵေႃႈပဵၼ်ဝဵင်းဢၼ်ၼိုင်ႈ ဝဵင်းဢၼ်ၼိုင်ႈ မိူၼ်ၼင်ႇဝႃႈ ဝဵင်းတူၼ်ႈတီးၼၼ်ႉ။ မၼ်းၶဝ်ႁွင်ႉဝႃႈ တွင်ႇၵျီးၼႆႉၶႃႈ။ ၵေႃႈလႆႈ ၸိုဝ်ႈၶွင်ဝႃႈ လႆႈတူၼ်ႈတီး တူၼ်ႈတီး။ ၸွမ်းပႆတႃႇဝၼ်းမိူဝ်ႈၽုၵ်ႈ တီႈဢၼ်လႆႈလႆႈလိုဝ်ႈၼႃႇယဝ်ႉၼႃႇ။ ၸဝ်ႈ ၵေႃႈၸွမ်းပႆဝၼ်းလိုဝ်ႈၵၼ်ၼေႃႈ။ မိူဝ်ႈၶိုၼ်ႈႁူင်းႁဵၼ်းၵေႃႈ ၸွမ်းပႆဝၼ်းပိၵ်ႉႁဵၼ်းၼေႃႈ။ ႁဵတ်းၵၢၼ်ၵေႃႈ ၸွမ်းပႆဝၼ်းလိုဝ်ႈ။ ၶေႃး ယွင်ႈလႆႈၶႃႈသူ။ ၶွပ်ႈၸႂ်ၶႃႈ။ ၶၢဝ်ႇတႆး။ ၸၢႆးၶၢဝ် ၸၢႆးၶၢဝ်သႂ်ႇၶႄႇၵွၼ်ႇ ၶၢဝ်သႂ်ႇၶႄႇ ၶၢဝ်သႂ်ႇၶႄႇလႄႈ ၶၢဝ်ႁႅင်းၼေႃႈ။ ၶႄႇၵေႃႈၼၼ်ႉ ၶႄႇၵေႃႈၼႆႉ လႆႈဝႃႈၶဝ် ၶၢဝ်ၽိူၵ်ႇၶႃႈၼေႃႈ။ တႆးႁဝ်းၶၢဝ် လႆႈဝႃႈၶၢဝ် သၢင်ႇၼႂ်းလိူင်သီၶမ်းၼေႃႈ။ ၶၢဝ်မၼ်းၼၼ်ႉ ႁဵတ်းၵၢၼ်သင်ၶႃႈပီႈ မႂ်ႇသုင်ၶႃႈ မိူင်းထႆးသေ ပၼ်ႁႅင်းယူႇၶႃႈ ၶွပ်ႈၸႂ်ၶႃႈ။ ၵမ်းၶႃႈၼေႃႈ ၵိၼ်ၼမ်ႉၵမ်း။ ယူႇတီႈလႂ်ၶႃႈ မိူဝ်ႈလဵဝ် တူဝ်လဵဝ် ယူႇဝႆႉမိူင်းၵလႃးၶႃႈ ယူႇဝႆႉမိူင်းၵလႃး မိူင်းၵလႃးၵၢင်မွႆႇ ယူႇဝႆႉမိူင်းၵလႃး။ ၽုၵ်ႈၼႆႉ တေတၼ်းၵႂႃႇလႄႇၶႃႈၼေႃႈ တၼ်းၵႂႃႇလႄႇ တီႈၵႃႈၵၢင်ၼႂ် တီႈမိူဝ်ႈၶႃႈၵႂႃႇ မိူဝ်ႈလိူၼ်ပူၼ်ႉ သွင်သၢမ်လိူၼ်ပူၼ်ႉ ပဵၼ်ၶၢဝ်းတၢင်းၶမ်ႈၼၼ်ႉၼႃႇၶႃႈ ၶႂ်ႈတူၵ်းလဵၼ်ႈၼႃႇ ပေႃး 8 မူင်း 9 မူင်းၼႆႉ ပိူၼ်ႈပိၵ်ႉဝႆႉၶႃႈၼေႃႈ ပိူၼ်ႈပိၵ်ႉ ပိူၼ်ႈပိၵ်ႉ ပိူၼ်ႈၵိုတ်းဢဝ်ၶႃႈ။ တၢင်းၶမ်ႈၼႆႉ မၼ်းတေလႆႈႁၼ် မိူၼ်ၸိူင်ႉဝႃႈ သီၾႆးဢၼ်ပိူၼ်ႈပွႆႇၶႃႈၼေႃႈ သီၾႆး လိူင် ၶဵဝ် လႅင် သီၶွင်ႇ သီၵမ်ႇၼႆႉ မၼ်းတူၺ်းႁၢင်ႈလီၶႃႈၼေႃႈ။ ၵေႃႈယဝ်ႉ ပေႃးၵၢင်တၢင်း ၵၢင်ၼႂ် ၵၢင်ဝၼ်းဝႃႈၼႆ ၾႆးမၼ်းတေဢမ်ႇႁၼ်ၶႃႈၼေႃႈ ပိူၼ်ႈတေဢမ်ႇပွႆႇၶႃႈ မၼ်းပွႆႇဢဝ် မၼ်းႁၼ်လီၶႃႈၼေႃႈ။ ဢၼ်ပိူၼ်ႈလႆႈပွႆႇတႄႉ ပိူၼ်ႈလႆႈပွႆႇ မိူၼ်ၼင်ႇဝႃႈ ၼမ်ႉ မွၵ်ႇၼမ်ႉမၼ်းသိတ်းၶိုၼ်ႈ လုၵ်ႉတီႈၼႂ်းၼွင်ၼမ်ႉၶဝ် သိတ်းၶိုၼ်ႈယဝ်ႉၵေႃႈ ပွႆႇၵႂၢင်ႈမႃးၼႆၶႃႈ။ ၵေႃႈလႆႈဝူၼ်ႉဝႃႈ တီႈၵေႃႈ ၵၢင်ဝၼ်းၼႃႇ ၵၢင်ၶမ်ႈမႃးလီၵၼ် ယဝ်ႉ တႄႉၵေႃႈ ႁဝ်းတၼ်းၶၢဝ်းလိူဝ်ၵၼ်ၼႆႉ တီႈတၼ်းၶၢဝ်းၵၢင်ၼႂ်ၶႃႈ ၶၢဝ်းတၢင်းၶမ်ႈၶႃႈ။ ၵၢင်ၼႂ် 8 မူင်း 9 မူင်းၶႃႈ။ ႁဵတ်း 8 မူင်း 9 မူင်းၼႆၶႃႈ ဝႆႉလုၵ်ႉမၼ်းၼေႃႈ။ ၶႃႈၼွၼ်း 3 မူင်းၼႃႇၼေႃႈ။ ငိုၼ်းၵလႃးၼႆႉ ၶဝ်ၸႂ်ႉငိုၼ်းသင်ယူႇသူ ငိုၼ်းသင်သူ။ ငိုၼ်းၵလႃးၶႃႈ ၶဝ်ၸႂ်ႉငိုၼ်းၵလႃးၶႃႈ ငိုၼ်းၵလႃးၶႃႈ ငိုၼ်းၵလႃး မၼ်းၸႂ်ႈဝႃႈပဵၼ်တေႃႇ ပဵၼ် မၼ်းပဵၼ်ငိုၼ်းၵလႃးၼႆၶႃႈ မၼ်း ငိုၼ်း AED ၼႆႉၼေႃႈ AED ၼႆႉ ယဝ်ႉမီးထႅင်ႈဢၼ် DHS ၼႆႉၶႃႈၼေႃႈ တရမ်ႇ ၸိုဝ်ႈငိုၼ်းၶဝ်လႄႈမၼ်းၼႃႇ။ ၶဝ်ယင်းမေႃၶႂ်ႈတဵမ်လီလီၶႃႈၼႃႇ လႆႈလူင်းလႅင်းၶိုၼ်းၶႃႈၼေႃႈ။ ပေႃးပဵၼ်ၵႃႈၵေႃႈ လႆႈထႆႇလူင်း၊ ပေႃးပဵၼ်ၵႃႈၵေႃႈ ဢမ်ႇၸၢင်ႈဝႃႈၶႃႈၼႃႇ။ ၸႂ်ႈလီၵႂႃႇလႄႈ ၶိုင်ႈလၢႆမွင်းမိူင်းမၢၼ်ႈ ပႃးတီႈပႂ်ႉတူၺ်း။ ပႆႇႁူႉၶႃႈ ပႆႇႁူႉၶႃႈ။ ဝေႇလႃးၵေႃႈ တေလႆႈပွတ်းတၢင်းၶမ်ႈၶႃႈ၊ ပွတ်းတၢင်းၶမ်ႈၼႆႉ မၼ်းၾႆးမၼ်းႁၢင်ႈလီၵႄႈၶႃႈၼေႃႈ။ တၢင်းၶမ်ႈမၼ်းၸင်ႇဝႃႈ ပေႃးတၢင်းၼႆႉ 5 မူင်းၼႆႉၵေႃႈ တၢင်းပုၼ်ႉတေပဵၼ် ပေႃးတေဢွၵ်ႇၵႂႃႇ 5 မူင်း တေၽႅဝ်တၢင်းပုၼ်ႉ မိူဝ်ႈၶိုၼ်း 6 မူင်း၊ ပေႃး 6 မူင်းၼႆႉၵေႃႈ ၶိုၼ်း 7 မူင်း 8 မူင်းၶိုင်ႈၵေႃႈၼႆႉ 8 မူင်းၶိုင်ႈၵေႃႈၼႆႉၵေႃႈ ၽႅဝ်ၵၼ်ၼေႃႈ။ တၢင်းပုၼ်ႉတေပဵၼ် 8 မူင်းၶိုင်ႈၵၼ်ၼေႃႈ တၢင်းမိူင်းမၢၼ်ႈၼေႃႈ။ ၸႃႇတိ မွင်ႇမွင်ႇၼုင်ႇ ၸႃႇတိမိူင်းတႆးၶႃႈ၊ မိူင်းတႆးပွတ်းၵၢင်ၶႃႈ၊ မိူင်းတႆးပွတ်းၵၢင်။ ဢၢႆႈတႆးၼုမ်ႇ ၶွပ်ႈၸႂ်။ ဢေႃႈ တေလူင်း တေယွၼ်းလူင်းလႅင်းၵွၼ်ႇၶႃႈၼေႃႈ၊ တေယွၼ်းလူင်းလႅင်း ၶၢဝ်းလိုဝ်ႈတေႃႈလဵဝ် ၽႅဝ်လႆႈယဝ်ႉ 30 မိၼိတ်ႉၶႃႈ။ တေမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈ မိူဝ်ႈၽုၵ်ႈၶႃႈၼေႃႈ တီႈႁိူၼ်းလူင်တႅၵ်ႇလူင်သုတ်း ၼႂ်းလုမ်ႈၾႃႉၶႃႈၼေႃႈ။ တႃႇၵေႃႈ ႁႂ်ႈလႆႈထႅင်ႈၵမ်းၼိုင်ႈၼႆႉ ၸိူဝ်းမႃးတူၵ်းလိုၼ်း ၸိူဝ်းပႆႇလႆႈႁၼ် ၸိူဝ်းပႆႇယၢမ်ႈႁၼ်ၼႆႉၶႃႈ။ ၶႃႈ သၢဝ်ထႆး ၶွပ်ႈၸႂ်ၵူႈၵေႃႉၶႃႈ တေလူင်းၶႃႈ။